ၶႃႈၼေႃႈ ၸူမ်းလၢႆၶႃႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉ တူဝ်ပီႈၼွင်ႉလၢႆးၶႃႈၼႆႉၼေႃႈ မေႃၵေႃႈမႃး မႄႈၵေႃႈမႃးၼႆႉ မီးၵႄႇၵူႈဝႆႉၼႆႉ မႃးၸႂ်ႉၼႆႉၼႃႇ။ ဢေႃႈၶႃႈ ပဵၼ်ၼႆၵေႃႈ တေပဵၼ်ၼူၵ်ႉႁၢင်ႈလီသွင်တူဝ်ၼႆၶႃႈၼေႃႈ။ ၼူၵ်ႉၵွၵ်ႇသဵဝ်ႈၶႃႈႁဝ်းၶႃႈၼႆၶႃႈ၊ ၼူၵ်ႉၵွၵ်ႇသဵဝ်ႈႁဝ်းၶႃႈ ၼၢင်းၼူၵ်ႉမၼ်းမီးလၢႆလၢႆၵေႃႉလၢႆလၢႆၵူၼ်းၼႆၼေႃႈ။ ပေႃးဝႃႈလႆႈၵႃႈ ၵေႃႉသွင်ၵေႃႉ ၵေႃႉသွင်ၵေႃႉလႆႈၵႃႈ ၵေႃႈသမ်ႉတေလႆႈသိုပ်ႇၵႄႈၵၼ် တေလႆႈယိုဝ်းၵၼ်ၼႆၼေႃႈ။ ၵေႃႈသမ်ႉလႆႈ ဢဝ်ႁႂ်ႈမၼ်းတႄႉတႄႉ ႁႂ်ႈလႆႈၵႃႈၵၼ်ၵူႈၵေႃႉ ႁႂ်ႈလႆႈသလႅင်းၵၼ်ၵူႈၵေႃႉၼႆၶႃႈၼေႃႈ။ ၸွႆႈၵၼ်ၵႂႃႇၼႃႈလုၵ်ႈဢိူၺ်း။ ၼၼ်ႉ ၸႅတ်ႈလၢႆးလၢႆးၼႃႈ ဢဝ်။ ဢေႃႈၶႃႈ ၶေႃပၢၵ်ႇၶေႃၶေႃးၼေႃႈ လုၵ်ႈၼေႃႈ ၸၢင်ႈတူၺ်းၵၼ်ၼႃႇၼႃႇ။ ၶေႃပၢၵ်ႇၶေႃၶေႃးယဝ်ႉ ၶွပ်ႈၶုၼ်းပုၼ်ႈၵၢင်ႇ ပီႈၼွင်ႉႁဝ်းၶဝ်ၼေႃႈ တီႈမႃးပၼ်ဢဵၼ်ပၼ်ႁႅင်း